မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 5 လိူၼ်ထူၼ်ႈ 11 2025 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းမိူင်းလႃး NDAA ၼႆႉၶႃႈ ယႃႉလူႉၸုတ်ႇၽဝ်ပႅတ်ႈ ၶူဝ်းၶွင်ၸုမ်းၶႄႇၵျႃးၽႅၼ်ႉတင်းၼမ် ဢၼ်တီႉလႆႈတီႈဝဵင်းမိူင်းလႃးၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၵဵဝ်ႇလွင်ႈၼႆႉ တၢင်းသိုဝ်ႇၶၢဝ်ႇ ၼႃႈလိၼ်ၶိုၵ်ႉတွၼ်း မၢႆ 4 မိူင်းလႃး ပိုၼ်ၽၢဝ်ႇဢွၵ်ႇဝႆႉ ၼႂ်းဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃးၼႆႉဝႃႈ တၢင်းၽၢႆႇၸဝ်ႈၼႃႈတီႈပလိၵ်ႈ NDAA မိူင်းလႃး ယႃႉလူႉ ဢဝ်ၾႆးၸုတ်ႇၽဝ်ပႅတ်ႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၶွင်ႈၵၢၼ်ၵျႃးၽႅၼ်ႉ ဢၼ်တီႉၺွပ်းလႆႈ တီႈၼႂ်းဝဵင်းမိူင်းလႃး ၼႂ်းၼႃႈလိၼ်ၵုမ်းၵမ် NDAA ဝႆႉၸိူဝ်းၼၼ်ႉ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ 2025 ပူၼ်ႉမႃးၼႆႉ ယူႇတီႈတၢင်းၽၢႆႇၸဝ်ႈၼႃႈတီႈပလိၵ်ႈ ၼႂ်းၼႃႈလိၼ်ၶိုၵ်ႉတွၼ်း မၢႆ 4 ဝဵင်းမိူင်းလႃး ဢဝ်ၶူဝ်းၶွင် ဢၼ်ၵဵဝ်ႇလွင်ႈၸုမ်းၶႄႇၵျႃးၽႅၼ်ႉ ဢၼ်သိမ်းလႆႈဝႆႉ ဢဝ်ၵႃးၸၢၵ်ႈဢိတ်ႇ ယႃႉလႅဝ်လူႉသေ ဢဝ်ၾႆးၸုတ်ႇၽဝ်ပႅတ်ႈ တီႈပၢင်ၽဝ်ယုၵ်းယၵ်း ဝဵင်းမိူင်းလႃးၼႆႉၶႃႈ။ ၶိူင်ႈၸႂ်ႉၶူဝ်းတိုဝ်းၶႄႇၵျႃးၽႅၼ်ႉ ဢၼ်လႆႈထုၵ်ႇယႃႉလႅဝ်ပႅတ်ႈၼၼ်ႉ မီးၾူၼ်းမိုဝ်းထိုဝ်၊ ၶွမ်ႇပိဝ်ႇတိူဝ်ႇ လႄႈ ၶိူင်ႈသူင်ႇလႅင်းဝၢႆႇၾၢႆႇ သတႃးလိင်ႉ ၸိူဝ်းၼႆႉ ႁူမ်ႈတင်းမူတ်း မွၵ်ႈ 10,000 ဢၼ် ဢၼ်မီးၵႃႈၶိုင်ႈ ၵိုင်ႇငိုၼ်းၶႄႇ မွၵ်ႈ 1 လၢၼ်ႉယွၼ်ႇၼႆၶႃႈ။ ၶိူင်ႈၸႂ်ႉၶူဝ်းတိုဝ်းၸုမ်းၶႄႇၵျႃးၽႅၼ်ႉၸိူဝ်းၼႆႉ ပဵၼ်ၸဝ်ႈၼႃႈတီႈပလိၵ်ႈ ၼႃႈလိၼ်ၶိုၵ်ႉတွၼ်း မၢႆ 4 ၶဝ် ၶဝ်ႈၵူတ်ႇထတ်းတီႉၺွပ်းလႆႈ ၸွမ်းတီႈႁူင်းၵၢၼ်ၵျႃးၽႅၼ်ႉ တီႈၼႂ်းဝဵင်းမိူင်းလႃး တင်းမူတ်းၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ လွင်ႈဢၼ်လႆႈယႃႉလူႉၽဝ်ပႅတ်ႈ ၶူဝ်းၶွင်ၸိူဝ်းၼႆႉ ပဵၼ်လွင်ႈပိုင်းၼႄသၢၵ်ႈသေႇ လွင်ႈဢွင်ႇမၢၼ် ၼႂ်းၵၢၼ်ၽဵဝ်ႈလၢင်ႉၸုမ်းၵျႃးၽႅၼ်ႉ သေဢမ်ႇၵႃး ၼင်ႇႁိုဝ် တေပဵၼ်မႃး ၵၢၼ်ပူၵ်းပွင်တူင်ႇဝူင်း ၼႂ်းပိုၼ်ႉတီႈ ဢၼ်ၼိမ်သဝ်း လႄႈ ၵတ်းယဵၼ်ၼၼ်ႉၵေႃႈ တေၶတ်းၸႂ်ၽဵဝ်ႈမူၺ်ႉပႅတ်ႈ တီႈတင်ႈပၢင်သဝ်း ႁူင်းၵၢၼ်ၸုမ်းၵျႃးၽႅၼ်ႉၵႂႃႇၼႆၶႃႈ။ ၼႆႉၵေႃႈပဵၼ်ၽၢင်ႁၢင်ႈၼႆၶႃႈၼေႃႈ တၢင်းၽၢႆႇတပ်ႉသိုၵ်းမိူင်းလႃးၼႆၶႃႈ ယႃႉၵွႆလႄႈ ဢဝ်ၾႆးၽဝ်ပႅတ်ႈၼႆၶႃႈၼေႃႈ။ တီႈတႄႉမၼ်းၼႆၶႃႈ ဢၼ်ပဵၼ်ၶွမ်ႇပိဝ်ႇတိူဝ်ႇၼႆၶႃႈၼေႃႈ တွၼ်ႈဢၼ်ယင်းတိုၵ်ႉၸႂ်ႉတိုဝ်းလႆႈယူႇၸိူဝ်းၼၼ်ႉ ထုၵ်ႇလီဢဝ်မႃးၸႂ်ႉတိုဝ်း ႁႂ်ႈမၼ်းပေႃးမီးၽွၼ်းလီယူႇၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းဢမ်ႇၸႂ်ႉတိုဝ်းလႆႈၼႆၵေႃႈ ထုၵ်ႇလီၽဝ်ပႅတ်ႈယူႇၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။